ပေႃႈႁဵတ်းႁိုဝ်မႃးလႃႇၼႆႉ။ ပေႃႈတေမႃးၵေႃႈ ပဵၼ်သင်လႄႈ ဢမ်ႇလၢတ်ႈၵႂႃႇၼၢင်းတၢင်းၼႂ်းၵွၼ်ႇလႄႈ။ ၵဝ်ဢမ်ႇၶဝ်ႈၵႂႃႇယဝ်ႉ။ လႆႈငိၼ်းဝႃႈ ဢေးလၢၼ် ဢွင်ႇပူၼ်ႉၸၼ်ႉ 10 ယဝ်ႉ။ တီႈၵဝ်မီးငိုၼ်းယူႇဢိတ်းၼိုင်ႈ လုၵ်ႈဢဝ်ဝႆႉလႄႈ။ ပေႃႈ ၶႃႈဢမ်ႇဢဝ်ငိုၼ်းပေႃႈၼႃႈ။ မိူဝ်ႈပီၵၢႆ ၵႃႈယူတ်းယႃၽူဝ်ၶႃႈၼႆၵေႃႈ တင်းပႆႇလႆႈတႅၼ်းပေႃႈၵွၼ်ႇ။ ပေႃႈႁႂ်ႈလုၵ်ႈဢဝ်ၼႆၵေႃႈ ဢဝ်ဝႆႉလႄႈ။ ပေႃႈမီးၵၢၼ် ပေႃႈတေပွၵ်ႈမိူဝ်းၵွၼ်ႇ။ သူဢႃႈ ၶႂၢင်းပၼ်ႁဝ်းဢိတ်းၼိုင်ႈ၊ ႁဝ်းႁဵတ်းႁႂ်ႈသူလႆႈယၢပ်ႇၸႂ်ယဝ်ႉ။ သူတေလၢတ်ႈၸိူင်ႉၼႆႁဵတ်းသင်လႃႇ။ ၵူႈၸိူဝ်ႉၵူႈလွင်ႈၵေႃႈ တေလီမႃးယူႇၵူၺ်း။ ပီႈ ႁိူၺ်း ၼွင်ႉႁႃႉ၊ ၼွင်ႉမႃးလႄႇႁႃႉၼႄႇ။ ပီႈ ၶႃႈမႃးယိၼ်းၸူမ်းၸွမ်းဢေးလၢၼ်ဢိူဝ်ႈ။ ဢေးလၢၼ်ဢွင်ႇပူၼ်ႉၸၼ်ႉ 10 ယဝ်ႉ ပဵၼ်သင်လႄႈ ပီႈဢမ်ႇလၢတ်ႈၼႄၶႃႈလႃႇ။ လွင်ႈၼႆႉပီႈ ဢေးလၢၼ်ၶႃႈလူး မၼ်းဢွၵ်ႇၵႂႃႇႁဵတ်းၵၢၼ်ယဝ်ႉ။ တွၼ်ႈတႃႇၵႃႈၶိုၼ်ႈႁဵၼ်း ၸွင်ႇၸႂ်ႈပီႈ။ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉၼွင်ႉ၊ ၼႃႈႁိူၼ်းႁဝ်းၼႆႉၵေႃႈ ဢမ်ႇမီးသင်၊ ၵႃႈတေလႆႈယၢပ်ႇၸႂ်လုၵ်ႈဢွၼ်ႇယဝ်ႉ။ ပီႈႁွင်ႉဢေးလၢၼ်ပွၵ်ႈမႃးၵမ်းလဵဝ်သေ ၵႃႈၶိုၼ်ႈႁဵၼ်းမၼ်း ၶႃႈၵေႃႈတေၸၢႆႇပၼ်ၵူၺ်း။ ဢမ်ႇလႆႈၼႃႇၼွင်ႉ၊ ၼွင်ႉၼႆႉၵေႃႈ ၸွႆႈထႅမ်ပီႈမႃးတင်းၼမ်ယူႇယဝ်ႉ။ ႁဝ်းပဵၼ်ပီႈၼွင်ႉၵၼ် တေလႆႈသွၼ်ၵူႈၸိူဝ်ႉၵူႈလွင်ႈႁႃႉပီႈ။ မိူဝ်ႈၵေႃႉလဵၵ်ႉ မီးဢီႈသင်ၼႆၵေႃႈ ပီႈဝႆႉပၼ်ၶႃႈတႃႇသေႇ။ ပဵၼ်သင်မိူဝ်ႈလဵဝ် မိူၼ်ၼင်ႇဝႃႈ ဢမ်ႇၸႂ်ႈပီႈၼွင်ႉၵၼ်။ ဢေးၼွင်ႉ ပီႈ ၵတ်ႉငိုၼ်းၼႆႉ ပီႈဢဝ်ဝႆႉလႄႈ၊ မၢႆလပ်ႉပဵၼ်ဝၼ်းၵိူတ်ႇပီႈ။ ဢမ်ႇလႆႈၼွင်ႉ၊ ၼွင်ႉဢဝ်ဝႆႉၶိုၼ်းလႄႈ၊ ပီႈဢမ်ႇဢဝ်ၼႃႇၼွင်ႉ။ ပီႈတူၺ်းၵွၼ်ႇလူး၊ ပီႈၶူၺ်ၼႆႉၵေႃႈ ပဵၼ်တၢင်းပဵၼ်၊ ဢေးလၢၼ်ၼႆႉၵေႃႈ လူဝ်ႇၶိုၼ်ႈႁဵၼ်း၊ ပီႈႁႂ်ႈၶႃႈႁဵတ်းပၼ်ပီႈ သေလွင်ႈလွင်ႈလႄႈပီႈ။ ဢမ်ႇၼႃႇ၊ ပီႈတေဢဝ်ဢမ်ႇလႆႈ၊ ပီႈႁူႉယူႇဝႃႈ ၼွင်ႉၶႂ်ႈၸွႆႈထႅမ်ပီႈ။ ၵူၺ်းၵႃႈဝႃႈ ၼွင်ႉၼႆႉၵေႃႈ မီးၼႃႈႁိူၼ်းၼွင်ႉယဝ်ႉ၊ ယႃႇပေႁဵတ်းႁႂ်ႈယွၼ်ႉပိူဝ်ႈပီႈသေယဝ်ႉ ႁဵတ်းႁႂ်ႈသူၽူဝ်မေးမေႃးၵၼ်။ ပီႈဢဝ်ဝႆႉလႄႈ၊ ၶႃႈႁတ်းပၼ်ပီႈၵေႃႈ မၼ်းဢမ်ႇမီးလွင်ႈသုၵ်ႉယုင်ႈဢီႈသင်။ ယိၼ်းၸူမ်းယဝ်ႉၼႃႇၼွင်ႉ။ ပီႈ ၼွင်ႉႁႃႉ၊ ၼွင်ႉၼႆႉၵေႃႈ ယူႇတီႈၼႆႈႁႃႉ။ ဢၢႆႈၼွင်ႉ ၼွင်ႉၼႆႉၵေႃႈ မႃးႁႃႉၼႄႇ။ ၶႃႈတေမႃးလႄႇပီႈတူဝ်ၸဝ်ႈၵဝ်ႇ ဢမ်ႇလႆႈႁႃႉ။ ပီႈ ႁိုင်ယဝ်ႉၼႃႇ၊ ပီႈၼႆႉၵေႃႈ ဢမ်ႇၵႂႃႇလႄႇၶႃႈ။ ၼွင်ႉၼႆႉၵေႃႈ ယူႇလီၵိၼ်လီယူႇၼႃႇ၊ ဢမ်ႇၵႂႃႇၵေႃႈ ဢမ်ႇပဵၼ်သင်။ ပီႈၼႆႉ ႁၵ်ႉဢမ်ႇၽဵင်ႇပဵင်း။ ပီႈ ဢေးလၢၼ်လူး၊ ဢေးလၢၼ်ႁဝ်း ဢွၵ်ႇၵႂႃႇႁဵတ်းၵၢၼ်ယဝ်ႉဝႃႈ။ ႁႃး ဢေးလၢၼ် ပဵၼ်သင်လႄႈ မၼ်းဢွၵ်ႇၵႂႃႇႁဵတ်းၵၢၼ်။ ပီႈဢမ်ႇပႆႇႁူႉယူဝ်ႉ။ ဢေးလၢၼ်ၼႆႉ မၼ်းဢွင်ႇပူၼ်ႉၸၼ်ႉ 10 ယဝ်ႉဢိူဝ်ႈ။ ပဵၼ်သင်လႄႈ ၵဝ်တေဢမ်ႇႁူႉလႃႇ။ ၵဝ်ႁူႉယူႇယဝ်ႉဝႃႈ ဢေးလၢၼ်ၼႆႉ မၼ်းတေဢွင်ႇပူၼ်ႉၸၼ်ႉ 10 လႆႈ။ ၵဝ်ၼႆႉၵေႃႈ မႃးပၼ်ၵႃႈၶိုၼ်ႈႁဵၼ်းမၼ်းၼၼ်ႉၼႃႇ။ ၼွင်ႉၸၢႆး ဢေးၼွင်ႉ ပီႈႁူႉယူႇဝႃႈ သူၶႂ်ႈၸွႆႈထႅမ်ပီႈ၊ ၵူၺ်းၵႃႈ သူၼႆႉၵေႃႈ မီးၼႃႈႁိူၼ်းသူ။ သမ်ႉဝႃႈ ပီမႂ်းၼႆႉ တေၽၢၼ်ဢိတ်းၼိုင်ႈၵေႃႈ ၵူၺ်းၵႃႈ မၼ်းတေၶၢမ်ႈပူၼ်ႉၵႂႃႇၵူၺ်း။ သူဢမ်ႇလူဝ်ႇမႆႈၸႂ်တွၼ်ႈတႃႇပီႈ။ ႁဝ်းပဵၼ်ပီႈၼွင်ႉၵၼ်ဢိူဝ်ႈ၊ ႁဝ်းသမ်ႉတေႁဵတ်းၸိူင်ႉႁိုဝ်တူၺ်းလႆႈလႃႇ ပီႈႁဝ်းၵေႃႈ။ ၼၼ်ႉယဝ်ႉဝႃႈပီႈ။ ယူႇၽွမ်ႉၼႃႈၽွမ်ႉတႃၵၼ်လူး။ ပီႈၸၢႆး ပီႈဢၢႆႈ ပီႈၸၢႆး တိၼ်ပီႈၵေႃႈဢမ်ႇလီ တိုၵ်ႉၶႂ်ႈမႃးယူႇဝႃႈ။ လၢၼ်ၵဝ်ဢွင်ႇပူၼ်ႉၸၼ်ႉ 10 ယဝ်ႉ၊ တိၼ်ဢမ်ႇလီၵေႃႈ လူဝ်ႇလႆႈမႃးဢိူဝ်ႈ။ ပီႈၸၢႆး ၵႂႃႇလႄႈ ၵႂႃႇၼင်ႈၵွၼ်ႇ။ ၼင်ႈလႄႈ ၼင်ႈတီႈၼႆႈလႄႈပီႈ။ ဢေးၼွင်ႉ ၼွင်ႉၼႆႉၵေႃႈႁူႉယူႇ ပီႈမႂ်းၼႆႉ ဢမ်ႇပေႃးမီးသင်။ ပီႈလႆႈငိၼ်းဝႃႈ ဢေးလၢၼ်ဢွင်ႇပူၼ်ႉၸၼ်ႉ 10 ယဝ်ႉ၊ ပီႈၼႆႉၵေႃႈ လႆႈၶၢႆပႅတ်ႈဝူဝ်းတီႈႁိူၼ်းၼၼ်ႉ။ သမ်ႉဝႃႈမၼ်းဢမ်ႇၼမ်သေတႃႉၵေႃႈ ငိုၼ်းဢၼ်ၼႆႉ ၼွင်ႉဢဝ်ဝႆႉလႆႈၼႃႇၼွင်ႉ၊ ႁႂ်ႈဢေးလၢၼ် ပေႃးလႆႈသိုပ်ႇၶိုၼ်ႈၸၼ်ႉၸွမ်ၵႂႃႇ။ ပီႈ ပဵၼ်သင်လႄႈ ပီႈၶဝ်ၵူႈၵေႃႉ လီတေႃႇၶႃႈပႃးတၢၼ်ႇၼႆႉ။ ဢေးၼွင်ႉ ၸၢတ်ႈၼႆႉ ႁဝ်းလႆႈမႃးပဵၼ်ပီႈၼွင်ႉၵၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ၸၢတ်ႈပူၼ်ႉ ႁဝ်းလႆႈႁဵတ်းၵၢၼ်လီၵုသူဝ်ႇႁူမ်ႈၵၼ်မႃးဢိူဝ်ႈ။ ပီႈၸၢႆးမႂ်းၼႆႉ ဢမ်ႇလႆႈသွၼ်လိၵ်ႈသွၼ်လၢႆးသင်၊ ပဵၼ်ၵေႃႉဢၼ် ဢမ်ႇမီးၼမ်ႉၵတ်ႉလိူဝ်သေပိူၼ်ႈယဝ်ႉ။ ၵူၺ်းၵႃႈ ပီႈႁူႉဝႃႈ ပီႈၼွင်ႉၵၼ် မၼ်းဢမ်ႇပႅတ်ႈၵၼ်လႆႈ။ ပီႈဢၢႆႈ ၼွင်ႉယိင်းၼွင်ႉၸၢႆးၵူႈၵေႃႉ ယွၼ်ႉပိူဝ်ႈၵဝ်ဢမ်ႇလႆႈလွင်ႈၵူၺ်း ဢဝ်ၼွင်ႉႁွမ်မႃးယူႇၸွမ်းၵဝ်၊ ဢမ်ႇလႆႈမီးၸၢတ်ႈပၢၼ်လီလီ ပၢႆႁႂ်ႈမၼ်းယၢပ်ႇၸႂ်ၸွမ်းၵဝ်ၵွၼ်ႇ။ ၼွင်ႉၶူၺ် မႂ်းၼႆႉၵေႃႈ ယႃႇပေၼႅင်ၸႂ်ယူႇယဝ်ႉ။ ၵူၼ်းႁဝ်းၽႂ်ၼႆႉၵေႃႈ မီးလွင်ႈတုၵ်ႉယူႇၵူၺ်း။ မိူဝ်ႈမႂ်းပႆႇပဵၼ်ၼၼ်ႉၵေႃႈ မႂ်းၼႆႉၵေႃႈ ၸွႆႈထႅမ်ၵဝ်မႃးတင်းၼမ်ၼင်ႇၵဝ်ႇ။ ပီႈမႂ်းၼႆႉၵေႃႈ တိုၵ်ႉတွင်းဝႆႉဢမ်ႇလိုမ်းၼင်ႇၵဝ်ႇ။ ၵုမ်ၵၼ်ပေႉလႅပ်ႈၵျေႃႇၵျႃႉလႃႇဢေႈ။ ၼွင်ႉသီႇ ပီႈသီႇ သူၸိူဝ်းၼႆႉ လၵ်ႉလွမ်မႃးၵူၺ်း သမ်ႉပေႃးဢမ်ႇလၢတ်ႈၼႄၵဝ်။ ဢိူဝ်ႈ ပီႈၼႆႉၵေႃႈ ဢမ်ႇလၢတ်ႈၼႄႁဝ်းလူးၼႆႉ။ ပီႈၶူၺ် ပဵၼ်သင်လႄႈ မိူဝ်ႈၵႆႈ ပီႈၶူၺ်လၢတ်ႈၵႂၢမ်းၸိူင်ႉၼၼ်။ ၵူၼ်းႁဝ်းၼႆႉ ၽႂ်ၼႆၵေႃႈ ဢမ်ႇၵၢမ်ႇလီလႆႈယူႇတႃႇသေႇ။ ၸႂ်ႈယဝ်ႉဝႃႈ ပီႈၶူၺ် ယႃႇပေဝူၼ်ႉၼမ်ၼႃႈ။ ဢိူဝ်ႈ ၸႂ်ႈယဝ်ႉ ဢေးလၢၼ်လူး။ ဢေးလၢၼ်ၵဝ်ၼႆႉ ၵျႃႉၶႅၼ်ႇတႄႉတႄႉယဝ်ႉဝႃႈ ဢွင်ႇပူၼ်ႉၸၼ်ႉ 10။ ၵဝ်ယိၼ်းၸူမ်း ထိုင်တီႈသမ်ႉပေႃးဢမ်ႇၼွၼ်းလပ်းတင်းၶိုၼ်းၵွၼ်ႇဢိူဝ်ႈၼႆႉ။ ပီႈသီႇ တူၺ်းပီႈလၢတ်ႈၼၼ်ႉၵွၼ်ႇလူး။ ပေႃးတၼ်းဝႃႈ ပဵၼ်လၢၼ်ပီႈၵူၺ်းယဝ်ႉ ဢမ်ႇၸႂ်ႈလၢၼ်ႁဝ်းၸိူဝ်းၼႆႉႁႃႉ။ ၸႂ်ႈယဝ်ႉဝႃႈ ၼွင်ႉသီႇ လၢတ်ႈမႃးၸိူင်ႉၼႆ ၶႂ်ႈဝႃႈႁိုဝ်။ ၵမ်းၵွၼ်ႇလႄႈ သူယႃႇပေၼႅတ်ႈတူၵ်းၸႂ်လေႃႈ။ ၵဝ်ၼႆၵေႃႈ မႃးပၼ်ၵႃႈၶိုၼ်ႈႁဵၼ်း လၢၼ်ၵဝ်ၼင်ႇၵဝ်ႇဢိူဝ်ႈ။ ပီႈဢၢႆႈၼွင်ႉယိင်းၼွင်ႉၸၢႆးၵူႈၵေႃႉ ၸၢတ်ႈၼႆႉ လႆႈမႃးပဵၼ်ပီႈၼွင်ႉၵၼ်တင်းသူ ပဵၼ်လွင်ႈၵၢမ်ႇလီၵဝ်။ ၵဝ်တေလၢတ်ႈသင် သမ်ႉပေႃးဢမ်ႇဢွၵ်ႇယဝ်ႉ။ ယိၼ်းၸူမ်းသူၵူႈၵေႃႉယဝ်ႉၼႃႈ။ ၼွင်ႉယိင်းၼွင်ႉၸၢႆးၵူႈၵေႃႉ ယႃႇပေလၢတ်ႈသင်ယဝ်ႉဝႃႈ ယွၼ်ႉပိူဝ်ႈဝႃႈ ႁဝ်းပဵၼ်ပီႈၼွင်ႉဢၼ်ႁၵ်ႉၵၼ်ဢိူဝ်ႈ။ ပေႃးႁဝ်းမေႃၸွႆႈထႅမ်ၵၼ် ၵူႈလွင်ႈၼႆၵေႃႈ မၼ်းတေငၢႆႈၵႂႃႇၵူၺ်း။